မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ၼၢင်းၼၢင်းဢေႇၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ပိုၼ်းၶူးမေႃတႆးႁဝ်းၶႃႈ ၽႅဝ်မႃး တွၼ်ႈ 7 ယဝ်ႉၶႃႈၼေႃႈ။ ၼႂ်းတွၼ်ႈ 7 ၼႆႉၶႃႈ တေမႃးယွၼ်းၶႆႈၼႄလွင်ႈ ၶူးမေႃတႆးပၢၼ်မႂ်ႇၶႃႈၼႃႇ ဢၼ်တိုၵ်ႉမၵ်းမၼ်ႈမႃးပႆႇႁိုင် တေပဵၼ်ၸဝ်ႈၶူးမေႃတႆးႁဝ်းၶႃႈ ဢၼ်ႁွင်ႉဝႃႈ လုင်းတၢင်းၵႄးၼႆႉၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းပိုၼ်းမၼ်းၸဝ်ႈ တႅမ်ႈဝႆႉၸိူင်ႉလၢႆလၢႆ ယိၼ်းၸူမ်းၶွပ်ႈၸႂ်ထိုင်ၸုမ်းတႆးဝီႇၶီႇပီးတီးယႃးၶဝ် ၵဵပ်းႁွမ်တွမ်တႅမ်ႈပၼ်ဝႆႉၶႃႈၼႃႇ။ ၶႃႈလႄႈဢဝ်လႆႈမႃးဢဝ် ဢၢၼ်ႇႁႂ်ႈပီႈၼွင်ႉၶဝ်လႆႈႁူႉလႆႈငိၼ်းၸွမ်းၵႂႃႇ။ ပဵၼ်ၸၢဝ်းၶိူဝ်းတႆးၼႆႉၶႃႈၼေႃႈ ၵိူတ်ႇမိူဝ်ႈပီ 1924 ၼႆႉၶႃႈၼႃႇ။ ၸိုဝ်ႈႁွင်ႉဝႃႈ လုင်းတၢင်းၵႄး ၼႃႈၵၢၼ်တႄႉၵေႃႈ ပဵၼ်မေႃသွၼ် ပဵၼ်ၽူႈႁူမ်ႈပူၵ်းပွင်လိၵ်ႈလၢႆးတႆး ယဝ်ႉၵေႃႈပဵၼ်ၵူၼ်းၵႃႉဝႃႈၼႆၶႃႈ။ ၵေႃႉၵူႈ မၢႆထိုင်မႄႈၼၢင်းၶႃႈၼႃႇ ၸိုဝ်ႈႁွင်ႉဝႃႈ ၼၢင်းသွႆႇသႅင်ၼႆၶႃႈၼေႃႈ။ လုၵ်ႈလၢင်းဢၼ်မီးႁူမ်ႈၵၼ် ၸိုဝ်ႈႁွင်ႉဝႃႈ ၸၢႆးၸေႃးမွင်ႇ ၸၢႆးပႃႉၵျေႃႇ ၼၢင်းၸၢမ်ၶမ်း ၸၢႆးၶျိတ်ႉတဵၼ်ႇ ၸၢႆးၶျိတ်ႉၽွႆႇ ၸၢႆးလဵၵ်ႉ လႄႈ ၸၢႆးလိူၼ်ၶမ်းဝႃႈၼႆၶႃႈ။ ၶၢဝ်ႇႁုင်လိုဝ်းလင် ယွၼ်ႉၵွပ်ႈပဵၼ်ၽူႈႁၵ်ႉၾိင်ႈငႄႈလိၵ်ႈလၢႆး တႅမ်ႈဢွၵ်ႇမႃးဝႆႉပပ်ႉတင်းၼမ်။ လိူဝ်ၼၼ်ႉဢမ်ႇၵႃး ပဵၼ်ၽူႈၵေႃႇတင်ႈ ယႃႈၵႄႈလႅတ်းဝူင်းဝၼ်းၼႆၶႃႈၼႃႇ။ ဝူင်းဝၼ်းၼႆႉ ဢၼ်ၵူၼ်းမိူင်းတႆးႁဝ်းၶႃႈ ဢမ်ႇႁူႉၸၵ်းဢမ်ႇမီးၶႃႈၼေႃႈ။ ယႃႈၵႄႈလႅတ်းၼႆၶႃႈၼႃႇ ပဵၼ်ၸိုဝ်ႈတီႈဢၼ်ႁဵတ်းဢွၵ်ႇယႃႈယႃလႄႈ ပပ်ႉၶၢႆလိၵ်ႈတႆးၶႃႈၼႃႇ။ ဝၼ်းသဵင်ႈၵၢမ်ႇတႄႉၵေႃႈ သဵင်ႈၵၢမ်ႇၵႂႃႇမိူဝ်ႈဝၼ်း တေလႆႈဝႃႈ လိူၼ်မေႇ 9 ဝၼ်း ပီ 2017 ၶႃႈ။ မိူဝ်ႈဢႃႇယုၸဝ်ႈလႆႈ 59 ဢေႃႈ ယွၼ်းၼွမ်းၶႃႈ 92 ပီၼႆၶႃႈၼႃႇ။ သဵင်ႈၵၢမ်ႇသုတ်းမုၼ်ၵႂႃႇတီႈႁိူၼ်းမၼ်းၸဝ်ႈ ဢၼ်မီးတီႈဝဵင်းတူၼ်ႈတီးဝႃႈၼႆၶႃႈ။ ၵမ်းၼႆႉမႃးထွမ်ႇတူၺ်းၸႃႇတိၼႆၶႃႈၼႃႇ။ ၸႃႇတိလုင်းတၢင်းၵႄးႁဝ်းၶႃႈၼႆႉ ပဵၼ်လုၵ်ႈၸၢႆးၶိင်းယွတ်ႈငိုၼ်း ၼၢႆးသွႆႇသႅင်သေ ၵိူတ်ႇႁၼ်ၼႃႈမိူဝ်ႈ 1924 လိူၼ်ၸူႇလၢႆႇ 13 ဝၼ်း တမ်ႈတီႈမိူင်းတႆးပွတ်းႁွင်ႇ ပွၵ်ႉႁူဝ်ၼွင် ဝဵင်းၼမ်ႉၶမ်းသေ ၸိုဝ်ႈမိူဝ်ႈလဵၵ်ႉႁွင်ႉဝႃႈ ၸၢႆးယီႈဝႃႈၼႆၶႃႈ။ ပဵၼ်တႆးမၢဝ်းၶႃႈၼႃႇ။ ထိုင်မႃးပီ 1932 ၸင်ႇၵႂႃႇၶိုၼ်ႈႁူင်းႁဵၼ်းၸၼ်ႉမူႇလႃႉ ဝဵင်းၼမ်ႉၶမ်းသေ ၶူးသွၼ်တႄႉပဵၼ်သြႃႇမႃႉၶႃးၶဵဝ် လႄႈ သြႃႇလူင်ဢူးတႃႇတူၺ်းဝႃႈၼႆၶႃႈ။ ထိုင်မႃး 1937 ၸင်ႇဢွင်ႇပူၼ်ႉၸၼ်ႉမူႇလႃႉသေ ၵႂႃႇယူႇၵျွင်းမုၼ်ၸဝ်ႈၸေႃးတိလွႆၶိူဝ်း တီႈဝဵင်းသီႇပေႃႉ လႄႈ ၸိုဝ်ႈသၢင်ႇႁိၵ်ႈဝႃႈ သၢင်ႇထမ်ႇမဝၼ်ႇၼ ၽွင်းဢႃႇယုလႆႈ 13 ၶူပ်ႇဝႃႈၼႆၶႃႈ။ ပွႆးၶၢမ်ႇသၢင်ႇၸေႃးတိဝႃႈၼႆၶႃႈၼႃႇ။ ၵိူင်းၸုမ်းၸေႃးတိ ႁဵတ်းပွႆးၶၢမ်ႇသၢင်ႇၼႆႉ ႁူမ်ႈၵၼ်ႁဵတ်းမႃး တေႃႇထိုင်ယၢမ်းလဵဝ်ယူႇ။ ယၢမ်းလဵဝ် ငဝ်ႈငုၼ်းၸုမ်းၸေႃးတိ မီးတီႈမိူင်းယၢင်း တီႈမိူင်းၵႃယၢင်း မိူင်းၶၢင်ၼႆၶႃႈၼႃႇ။ ၵႃႈၵွၼ်ႇတွၼ်းဢွၼ်ႇတႄႉ မီးဝႆႉၼႂ်းမိူင်းတႆးသေ မုၼ်ၸဝ်ႈၸေႃးတိၸဝ်ႈလႂ် ၵတ်ႉလိၵ်ႈၵေႃႈ ၵျွင်းတီႈၼၼ်ႈႁိူဝ်ႈႁိူင်းလႄႈ ၵႃႈပဵၼ်ၸေႃးတိတင်းသဵင်ႈ ၸင်ႇဢဝ်လုၵ်ႈလၢင်းၶဝ် ၵႂႃႇႁူမ်ႈၵၼ်ၼုင်ႈသၢင်ႇဝႆႉတီႈၵျွင်း ႁႂ်ႈမေႃသွၼ်တွင်းဢဝ်လိၵ်ႈထမ်းၸဝ်ႈယူႇယဝ်ႉ။ ဢွင်ႈတီႈဢၼ်ထိင်းသိမ်းလိၵ်ႈလၢႆး ႁူမ်ႈလူၺ်ႈလင်ႇၵႃႇလိၵ်ႈလူင်တႆးႁဝ်း တေႃႇထိုင်ယၢမ်းၼႆႉ တေလႆႈဝႃႈ ၼႂ်းမူႇၸုမ်းၸေႃးတိၵေႃႈ ၶဝ်ႈပဵၼ်ဝႆႉပိူင်လူင်ပိူင်ၼိုင်ႈယူႇ။ သၢင်ႇထမ်ႇမဝၼ်ႇၼ တိုၼ်းပႃးၸႂ်လိၵ်ႈလၢႆး ၸဵမ်မိူဝ်ႈပဵၼ်လုၵ်ႈဢွၼ်ႇႁတ်းႁၢႆးလႄႈ ၵႆႉလူတူၺ်းလိၵ်ႈပိတ်းလိၵ်ႈပွတ်းလိၵ်ႈၶေႃႈ လၢၵ်ႇလၢႆးၸိူဝ်းၼႆႉယူႇ။ ထိုင်တီႈၼုင်ႈသၢင်ႇလႆႈမႃးလႆႈ 5 ဝႃႇ ၽွင်းမိူဝ်ႈ 1943 ၸင်ႇၶိုၼ်ႈပဵၼ်ၸၢင်း တမ်ႈတီႈၵျွင်းလွႆၶိူဝ်းၼင်ႇၵဝ်ႇ။ ၵူၺ်းၵႃႈ ၽွင်းမိူဝ်ႈ 1944 ၼၼ်ႉ ပဵၼ်ၽွင်းသိုၵ်းၵမ်ႇၽႃႇ ယွၼ်းၼွမ်းၶႃႈ သိုၵ်းၵမ်ႇၽႃႇပွၵ်ႈသွင် ၸပၢၼ်ႇမႃးထွင်ယူႇၼႂ်းမိူင်းတႆး ပဵၼ်ၽိုၼ်းပဵၼ်ၾႆး ၵူႈတီႈၵူႈတၢင်း ၺႃးယၢမ်းၼႃႈမိူင်းယုင်ႈဢဝ်ယဝ်ႉလႄႈ မုၼ်ၸၢင်းထမ်ႇမဝၼ်ႇၼၵေႃႈ ၸင်ႇထၢၵ်ႈလူင်းၵျွင်း မိူဝ်ႈ 1944 ၼၼ်ႉယဝ်ႉ။ ထိုင်မႃး 1945 ဝၢႆးသေ သိုၵ်းၸပၢၼ်ႇပွၵ်ႈမိူဝ်း သၢႆငၢႆဝၢၼ်ႈမိူင်းၵေႃႈ ၼိမ်လီမႃးဢိတ်း ဢိတ်းၼိုင်ႈၼၼ်ႉ ၸင်ႇတႄႇၼႃႈႁိူၼ်းၵိုၵ်းၼၢင်းသွႆႈသႅင်ယဝ်ႉ ဝႃႈၼႆၶႃႈ။ 1946 ၸင်ႇမႃးယူႇၸွမ်းၼႃႈသႅင်ႁိူၼ်း တီႈဝဵင်းၵျွၵ်ႉမႄးသေ သွၼ်ႁေႃႈၵႃးယဝ်ႉ။ ဝၢႆးမေႃႁေႃႈၵႃးယဝ်ႉ ႁဵတ်းၵူၼ်းႁေႃႈၵႃး တၢင်ႇၵုၼ်ႇၵႂႃႇၵႂႃႇမႃးမႃး တီႈၼိုင်ႈယဝ်ႉတီႈၼိုင်ႈ။ ထိုင်မႃး 1948 ၸင်ႇလုၵ်ႉတီႈတႃႈၵုင်ႈႁေႃႈၵႃးၶိုၼ်ႈ မိူဝ်းမိူင်းၶႄႇ ၵႂႃႇယူႇသဝ်းတီႈႁိူၼ်းသႅၼ်ၸၢင်း ဝဵင်းပဝ်ႇသၢၼ်ႇ 3 လိူၼ်ပၢႆ 20 ဝၼ်းသေ ၶိုၼ်းပွၵ်ႈမႃးယူႇသဝ်းတီႈၵျူႇၶူၵ်ႉ ပီၼိုင်ႈ။ 1949 ၸင်ႇမႃးသိုဝ်ႉလႆႈႁိူၼ်း ၼႂ်းဝဵင်းၼမ်ႉၶမ်း ပွၵ်ႉမႂ်ႇၼႂ်းၼႃး ၽၢႆႇဢွင်ႇၵၢတ်ႇသေ ပၵ်းသဝ်းယူႇတီႈၼၼ်ႈၼႆႉ ဝႃႈၼႆၶႃႈ။ ၵွပ်ႈသင်လႄႈ ႁိၵ်ႈၸိုဝ်ႈဝႃႈ လုင်းတၢင်းၵႄးၼႆၶႃႈၼႃႇ။ မိူဝ်ႈ 1952 ၼၼ်ႉ ႁဵတ်းပွႆးယဝ်ႉ ယွၼ်ႉပိူဝ်ႈလူႇတၢၼ်းတၢင်းၵႄးၽြႃးလႄႈ ၸင်ႇႁိၵ်ႈၸိုဝ်ႈဝႃႈ တၢင်းၵႄးသေ တႄႇတႅမ်ႈလိၵ်ႈမႃးၵေႃႈ ၸင်ႇၸႂ်ႉတိုဝ်းပၢႆၵမ် ဢၼ်ဝႃႈတၢင်းၵႄးၼၼ်ႉယဝ်ႉ။ ၽွင်းမိူဝ်ႈယူႇသဝ်းတမ်ႈတီႈၼမ်ႉၶမ်းၼၼ်ႉ ယွၼ်ႉပိူဝ်ႈၶႂ်ႈႁူႉႁၼ် လွင်ႈလိၵ်ႈလွင်ႈထမ်း လွင်ႈၵပ်ႉပျႃႇလင်ႇၵႃႇလႄႈ ၸင်ႇလႆႈၵႂႃႇလဵပ်ႈႁဵၼ်း တမ်ႈတီႈၸဝ်ႈသြႃႇၵျွင်းၼွင်ၵွင်ၼမ်ႉၶမ်း ဢၼ်ပဵၼ်ၸဝ်ႈဝိလႃႇသသၵွၼ်းၼၼ်ႉယဝ်ႉ။ ၸဝ်ႈဝိလႃႇသၼႆႉ ပဵၼ်ၸဝ်ႈဢၼ်ၵတ်ႉၶႅၼ်ႇၽၢႆႇလိၵ်ႈထမ်း ပရိယတ်ႉ လူင်ႉလႅၼ်ႇၽၢႆႇဢၽိထမ်ႇမႃႇ ၸဝ်ႈၼိုင်ႈသေ ပဵၼ်ၽူႈၺၢၼ်ႇၽၢႆမေႃ ဢဝ်ထမ်းတြႃးႁဵတ်းပဵၼ်ၼမ်ႉၵႂၢမ်းတႆး ပူင်သွၼ်ပၼ်ပိူၼ်ႈလႄႈ ၸိူဝ်းလုင်းတၢင်းၵႄး လုင်းၸဵၼ်းၶမ်းသႂ်ၶဝ်ၸိူဝ်းၼႆႉ ၸင်ႇလႆႈၵႂႃႇလဵပ်ႈႁဵၼ်းတီႈၵျွင်းမၼ်းၸဝ်ႈ ဝႃႈၼႆၶႃႈ။ ဢဝ်ၼႂ်းမူႇၸုမ်းၸေႃးတိ သွၼ်ႁဵတ်းပၼ်ၵၼ် လွင်ႈၼပ်ႉဢၢၼ်ႇၶၼ်ႇထႃႇ ဢႃႇယတၼထၢတ်ႈ သၸ်ႉၸႃႇၸိူဝ်းၼၼ်ႉ ပဵၼ်လၢႆးဢၼ်လုင်းၸဵၼ်းၶမ်းသႂ် လႆႈမႃးတမ်ႈတီႈၸဝ်ႈသြႃႇဝိလႃႇသ သၵွၼ်းၼၼ်ႉယဝ်ႉ။ ၸဝ်ႈဝိလႃႇသၼႆႉ ၶိုၼ်းထၢၵ်ႈမႃးပဵၼ်ၵူၼ်းႁိူၼ်းသေ ၶၢႆႉၵႂႃႇယူႇတၢင်းတၢင်ႉယၢၼ်း ၸင်ႇမႃးပဵၼ်ပေႃႈၸဝ်ႈသုၶမ်းၶဝ် ဢၼ်ႁွင်ႉဝႃႈ လုင်းလႃႉသူၺ်ႇ ၸဝ်ႈမၢဝ်းလူင်ၼၼ်ႉယဝ်ႉ။ ၼႆႉၵေႃႈ ပႃးပိုၼ်းၸဝ်ႈသုၶမ်းၵမ်ႈၽွင်ႈၶႃႈၼႃႈ။ တင်ႈတႄႇလႆႈႁဵၼ်းမေႃမႃးတမ်ႈတီႈၸဝ်ႈသြႃႇၼွင်ၵွင်ယဝ်ႉၼၼ်ႉ ဝႃႇသၼႃႇတႅမ်ႈလိၵ်ႈၵေႃႈမီးမႃးသေ ၸင်ႇတေၽိုၵ်းတႅမ်ႈလိၵ်ႈ ဝွၵ်ႈၵပျႃႇ ဢပုမ်ႇပွတ်း ၵႂၢမ်းသင်ႇသွၼ် ဢွၼ်ႇႁၢႆးၸၢႆးယိင်းၶဝ်ၸိူဝ်းၼႆႉ။ ယွၼ်ႉၼၼ် ထိုင်မႃး 1954 ၽွင်းမိူဝ်ႈလုၵ်ႈႁဵၼ်းၸၼ်ႉၸွမ်တႃႈၵုင်ႈ မႃးႁဵတ်းပွႆးၶႄႉၶဵင်ႇလိၵ်ႈၵၼ် လိၵ်ႈလၢႆးလွင်ႈႁူႉတၢင်းႁၼ် လွင်ႈယဵၼ်ႇငႄႈတီႈသီႇပေႃႉၼၼ်ႉ လုင်းတၢင်းၵႄးၶဝ်ၶႄႉၶဵင်ႇသေ တႅမ်ႈလိၵ်ႈလႆႈမႃး မၢႆၼိုင်ႈယဝ်ႉ ဝႃႈၼႆၶႃႈ။ ၶႂ်ႈဝႃႈၼႆ လႆႈထီႉၼိုင်ႈၼၼ်ႉၶႃႈၼႃႈ။ လွင်ႈႁဵၼ်းၵၢၼ်ႁဵတ်းၵၢၼ်လိၵ်ႈလၢႆး လုင်းတၢင်းၵႄးၼႆႉ ယွၼ်ႉပိူဝ်ႈႁၼ်ထိုင်ဝႃႈ လိၵ်ႈလၢႆးၼႆႉ ပဵၼ်သၢႆၸႂ်ၸိူဝ်ႉၶိူဝ်းၼႆလႄႈ ၸင်ႇတမ်းၸႂ်တမ်းၶေႃးသေ ပေႃႉဢွၵ်ႇပပ်ႉလိၵ်ႈယဝ်ႉ ပပ်ႉၼိုင်ႈယဝ်ႉပပ်ႉၼိုင်ႈ ၶၢႆပေႃးၸွတ်ႇၵႂႃႇၵူႈဝၢၼ်ႈၵူႈမိူင်းယဝ်ႉ။ ၼင်ႇႁိုဝ်လိၵ်ႈတႆးတေၽႄႈၼၼ်ႉ တူဝ်ၸဝ်ႈၵဝ်ႇၵေႃႈ လႆႈၵႂႃႇႁႃၶၢႆၸွမ်းၵၢတ်ႇၸွမ်းပွႆးသေဢမ်ႇၵႃး မၢင်ပွၵ်ႈ ၼင်ႇႁိုဝ်ပိူၼ်ႈတေၶဝ်ႈၸႂ်သေသိုဝ်ႉၼၼ်ႉ ပႃးၸႂ်ပႃးၶေႃး လူၼႄႁေႃးၼႄလိၵ်ႈ ဝွၵ်းၵႂၢမ်းဝွၵ်းၸိူဝ်းၼႆႉသေ ၶၢႆပပ်ႉလိၵ်ႈၽိုၼ်လိၵ်ႈၼၼ်ႉယဝ်ႉ။ ႁဵတ်းၼၼ် ၶဝ်ႈဝဵင်းၼိုင်ႈ ဢွၵ်ႇဝဵင်းၼိုင်ႈ။ ၽွင်းမိူဝ်ႈထိုင်မႃး ပၢင်လူင် မိူဝ်ႈ 1957 ၼၼ်ႉ ၸင်ႇမႃးထူပ်းၺႃး လုင်းၶုၼ်ပၢၼ်းလႃႉ ၵမ်ႉၶုၼ်လူင် ၽၢႆႇပၺ်ႇၺႃႇမိူင်းတႆးသေ လုင်းၶုၼ်ပၢၼ်းလႃႉ ၸင်ႇလၢတ်ႈၼႄ တႃႇတႅမ်ႈပပ်ႉၸၼ်ႉသွၼ် ၼႂ်းႁူင်းႁဵၼ်းမိူင်းတႆး ပတ်းပိုၼ်ႉၼၼ်ႉ လွင်ႈဝႃႈ ၵူၼ်းလူင်ၼႂ်းမိူင်းတႆး လိူၵ်ႈပႃးလုင်းတၢင်းၵႄး ၵေႃႉၼိုင်ႈၼႆယဝ်ႉ။ လုင်းတၢင်းၵႄးၵေႃႈ တိုၼ်းပဵၼ်ၵူၼ်းပႃးဝႃႇသၼႃႇလိၵ်ႈလၢႆး ၵေႃႉၼိုင်ႈလႄႈ ၸင်ႇဢမ်ႇထဵင်သင်။ ထိုင်ၼင်ႇမိူဝ်ႈၽုၵ်ႈမႃး ႁႅၼ်းၶူဝ်းသေ ၸွမ်းၵႃးလုင်းၶုၼ်ပၢၼ်းလႃႉ မိူဝ်းႁၢပ်ႇဢဝ်ၼႃႈၵၢၼ်လိၵ်ႈလၢႆး တီႈဝဵင်းတူၼ်ႈတီး ၵမ်းလဵဝ်ယဝ်ႉ။ တႃႇတေတႅမ်ႈပဵၼ်ပပ်ႉၼၼ်ႉ ၼိုင်ႈ လုင်းၶျုင်ႇ မိူင်းၵိုင်၊ သွင် လုင်းသွႆႈ ၵျွၵ်ႉမႄး၊ သၢမ် လုင်းသုၸိင်ႇၼ လၢင်းၶိူဝ်း၊ သီႇ လုင်းတၢင်းၵႄး ၼမ်ႉၶမ်း ၸိူဝ်းၶဝ် သီႇၵေႃႉၼႆႉ တႄႇၶဝ်ႈၵၢၼ် မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 ပီ 1958 ၼၼ်ႉယဝ်ႉၼႆၶႃႈ။ ပွင်ႇဝႃႈ ပပ်ႉႁဵၼ်းလိၵ်ႈတႆးႁဝ်းၶႃႈ ၵူႈၸိူဝ်ႉၸိူဝ်ႉၸိူဝ်းၼႆႉ ပဵၼ်ၸိူဝ်းၸဝ်ႈၶဝ် လုင်းၶဝ် တေလႆႈဝႃႈ ပူႇမွၼ်ႇႁဝ်းၶဝ်ၶႃႈၼေႃႈ ဢွၼ်ၵၼ်ႁူမ်ႈၵၼ်ႁဵတ်းသၢင်ႈမႃးၶႃႈၼႃႈ။ ဢွၼ်ၵၼ်ၶႆႈၸႂ်လိုၵ်ႉလိုၵ်ႉ ဝူၼ်ႉၶိုၵ်ႉၶိုၵ်ႉသေ တႅမ်ႈဢွၵ်ႇမႃး ပပ်ႉႁဵၼ်းလိၵ်ႈတႆးၼင်ႇၼၼ်သေ ပေႃးထိုင်ဝၼ်းသဝ်မႃး ၶိုၼ်းဢွၼ်ၵၼ်မႃးႁူမ်ႈၵၼ်ထတ်းယူႇယဝ်ႉ။ ၸိူဝ်းမႃးထတ်းလိၵ်ႈတႄႉၵေႃႈ ၼိုင်ႈ တေမီးၸဝ်ႈသၢႆမိူင်း ၸဝ်ႈဢၼ်ပဵၼ်ၶုၼ်လူင်ၽၢႆႇပၺ်ႇၺႃႇမိူင်းတႆးၼႆႉၶႃႈၼႃႈ ပၺ်ႇၺႃႇယေးဝုၼ်ႇၸီးၼၼ်ႉၶႃႈၼႃႈၼေႃႈ ၶႂ်ႈဝႃႈၼႆႉ။ သွင် လုင်းၶုၼ်ပၢၼ်းလႃႉ၊ သၢမ် လုင်းပႃႉၺၢၼ်ႇ ၶုၼ်လူင်ၽၢႆႇမေႃယႃမိူင်းတႆး လုင်းပႃႉၺၢၼ်ႇ ၵေႃႉဢၼ်တႅမ်ႈၵႂၢမ်းၸိူဝ်ႉၸၢတ်ႈၼၼ်ႉၶႃႈၼႃႈ ၸိူဝ်ႉၸၢတ်ႈတႆးႁဝ်းၶႃႈၼႃႈ ၸဝ်ႈၶုၼ်ၶမ်းလႅင် ၸဝ်ႈသြႃႇလူင် ႁူင်းသွၼ် ပဵၼ်ၶူးမေႃမိူင်းတႆး။ ႁႃႈ ၸဝ်ႈၶုၼ်သၢမ် ၶုၼ်ဢုပ်ႉ ၽၢႆႇယဵၼ်ငႄႈ။ ႁူၵ်း သြႃႇပႃႉၵျေႃႇ သြႃႇမေႃသွၼ် ပဵၼ်ၶူးမေႃ ႁူမ်ႈလူၺ်ႈၸုမ်းလုင်းတၢင်းၵႄးၶဝ် သီႇၵေႃႉသေ ၸိူဝ်းၶဝ် 10 ၵေႃႉၼႆႉ ႁူမ်ႈၵၼ်ထတ်းလိၵ်ႈယဝ်ႉ ၼႂ်းၶၢဝ်းတၢင်း 5 ပီ ယွမ်းယွမ်းတႅမ်ႈတႅမ်ႈထတ်းထတ်း ဢိတ်ႇဢွၵ်ႇမႃးလႆႈ ပပ်ႉၸၼ်ႉငဝ်ႈ တေႃႇၸၼ်ႉႁႃႈ တင်းသဵင်ႈႁူၵ်းပပ်ႉသေ ၸၼ်ႉငဝ်ႈလႆႈပေႃႉသွင်ပွၵ်ႈ ယေႇပွၵ်ႈယေႇသႅၼ် ၸိူဝ်းၼၼ်ႉၵေႃႈလႆႈပေႃႉ ယေႇပွၵ်ႈယေႇသႅၼ် ၼင်ႇၵဝ်ႇ ဝႃႈၼႆၶႃႈ။ ဢဵၼ်းဢၢၼ်းၶဝ်တေဢၢၼ်းႁဵတ်းတေႃႇ ပေႃးထိုင်ၸၼ်ႉ 10 ႁႂ်ႈပေႃးလႆႈတိုဝ်းယိပ်း ၼႂ်းႁူင်းႁဵၼ်းမိူင်းတႆးၵူႈတီႈၼႆယူႇ။ ၵူၺ်းၵႃႈ ထိုင်မႃး 1962 မႅၼ်ႈမိူဝ်ႈၼမ်ႉၽိုၼ်ႉလိၼ်ဝၢႆႇ ဝၢႆးသိုၵ်းမၢၼ်ႈ မႃးသိမ်းမိူင်းလႄႈ ဢူးထုၼ်းဢေး ဢူးၵျေႃႇသေႃး သီႇပေႃႉၶႃသွင်ၵေႃႉ ပဵၼ်ၸုမ်းၵႂၢႆးလႅင် ၸႂ်ၶႅင် ၵႂၢမ်းႁတ်း သၢၼ်ၶတ်းၸဝ်ႈၾႃႉ တႃႇသေႇသေႇ ၵမ်းၼႆႉ ထုၵ်ႇလႆႈသရေႇသေ ဝႅၼ်ၶိုၼ်ႈမႃးပဵၼ်ၶုၼ်ႁူဝ်ၼႃႈမိူင်းတႆး ဝႃႈၼႆၶႃႈ။ ထိုင်ပီ 1964 ႁူဝ်ၼႃႈသွင်ၵေႃႉ သမ်ႉဝႃႈ လိၵ်ႈတႆးၼႆႉ ပဵၼ်ႁွႆးမိုဝ်းၸဝ်ႈၾႃႉႁဝ်း လူဝ်ႇယႃႉပႅတ်ႈၼႆသေ ယႃႉပႅတ်ႈထႃႇၼ လုမ်းတႅမ်ႈလိၵ်ႈတႆးႁဝ်းသဵင်ႈသဵင်ႈသေ ပပ်ႉၸိူဝ်းၵိုတ်းၸိူဝ်းၼၼ်ႉၵေႃႈ ပွႆႇပဵၼ်ၶီႈပူၵ်ႇသၢၵ်ႈၼူပႅတ်ႈယဝ်ႉ။ လုင်းၵျေႃႇသေႃးၵေႃႈ ၶႂ်ႈႁႂ်ႈလိၵ်ႈဢၼ်မၼ်းႁဵတ်းၼၼ်ႉ ၽႄႈတိူၼ်းသေ ၸင်ႇဢဝ်ပႃႇဝႃႇလွင်ႈမၼ်းပဵၼ်ၶုၼ်ပၢႆးပိင်ႇၺႃႇသေ ဝတ်ႉယူႇၵူၺ်းမၼ်းထႅင်ႈလွၵ်းၼိုင်ႈ ဝႃႈၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉ ၼႆဝႆႉပဵၼ်တွၼ်ႈၼိုင်ႈ လုင်းတၢင်းၵႄးၶႃႈၼႃႈ။ ၶႃႈၵွႆႈမႃးလူပၼ်ထႅင်ႈတွၼ်ႈသွင် ၼႂ်းဝၼ်းမိူဝ်ႈၽုၵ်ႈမႃးၶႃႈၼေႃႈ။ မၼ်းယၢဝ်းၼႃႇ မၼ်းပႆႇယဝ်ႉလႄႈၶႃႈၼႃႈ။ မႂ်ႇသုင်လႄႈ ယိၼ်းၸူမ်းၵူႈၵေႃႉၶႃႈ။